သုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉမႃးၽူပ်ႉၶႃႈ ဝၼ်းလႅင်းသႅင်မိူင်းသူႈ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၶႃႈတေမႃးလၢတ်ႈၼႄလွင်ႈလႆႈသမၵ်ႉ ၵျီႇမေးလ်ၼႆၶႃႈ။ ၵျီႇမေးလ် ဢီးမေးလ်ၼႆၶႃႈၼေႃႈ။ ၵျီႇမေးလ် ဢီးမေးလ်ၼႆႉ မၼ်းၽွၼ်းလီမၼ်းမီးၸိူင်ႉႁိုဝ်ၼႆ ၽူၼ်းၼိုင်ႈလုၵ်ႈၼႆႉ တိုၼ်းတေလႆႈၸႂ်ႉၶႃႈၼႃႇ။ ပေႃးသမၵ်ႉယဝ်ႉၼႆ ႁဝ်းၸႂ်ႉလႆႈၵူႈတီႈၶႃႈ ဢၼ်ၵပ်းၵၢႆႇလူၺ်ႈၵူးၵိူဝ်ႇၼၼ်ႉၶႃႈၼေႃႈ။ သမၵ်ႉၶဝ်ႈမႃးယဝ်ႉၼႆ ယႃႇပေလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ တေလႆႈပၼ်ႁႅင်း တေလႆႈပဵၼ်ႁႅင်းၸႂ်ၵၼ်ၶႃႈ ဝၼ်းတၢင်းမိူဝ်းၼႃႈၶႃႈ။ ႁဝ်းမႃးၶဝ်ႈတီႈၼႆႈၶႃႈၼေႃႈ။ ႁဝ်းမႃးၶဝ်ႈတီႈၵၢၼ်တင်ႈၶႃႈၼႆႉၶႃႈ။ သထဵင်ႇၶႃႈၼေႃႈ ၶဝ်ႈမႃးတီႈၼႆႈၶႃႈ။ ၶဝ်ႈမႃးတီႈၼႆႈ မႃးႁႃၵူးၵိူဝ်ႇၶႃႈၼေႃႈ။ ၶဝ်ႈမႃးတီႈၵူးၵိူဝ်ႇ။ ပႂ်ႉၵမ်းၶႃႈၼေႃႈ။ ပေႃးမႃးယႃႉသမၵ်ႉၼႆ မၼ်းတေၶိုၼ်ႈမႃးၼႃႈၸိူင်ႉၼႆၶႃႈၼႃႇ။ ပေႃးမႃးႁွတ်ႈၼႃႈၼႆႉၼႆ ပေႃးမႃးဝႃႈၶဝ်ႈမႃးၼႃႈၼႆႉၼႆ ၶဝ်ႈမႃးတီႈသၢင်ႈပၼ်းၸီးၼႆႉၶႃႈၼႃႇ။ ၶဝ်ႈတီႈၼႆႈၶႃႈ။ ၶၢဝ်းၼႆႉ မၼ်းတေထၢမ်ဝႃႈ သၢင်ႈ ႁဵတ်းပၼ်းၸီးၼႆႉ ႁဵတ်းသင်ၼႆ မၼ်းတေထၢမ်ၼၼ်ႉၼေႃႈ။ တွၼ်ႈတႃႇၵၢၼ်ပၢႆးမၢၵ်ႈမီး တွၼ်ႈတႃႇသုၼ်ႇတူဝ်ၼႆႉ ဢဝ်တၢင်းၼိူဝ်ၼႆႉၶႃႈၼေႃႈ တွၼ်ႈတႃႇသုၼ်ႇတူဝ်။ တီႈၼႆႈ မၼ်းတေၸႂ်ႉသႂ်ႇၸိုဝ်ႈၶႃႈၼေႃႈ။ သႂ်ႇၸိုဝ်ႈႁဝ်းၶႃႈ ႁဝ်းၶႃႈၶႂ်ႈသႂ်ႇၸိုဝ်ႈၸိူင်ႉႁိုဝ်ၼႆ တီႈၼႆႈ ၼႄႉၼမ်းႁႂ်ႈသႂ်ႇၸိုဝ်ႈတႄႉတႄႉၶႃႈၼေႃႈ။ ၼႆႉယွၼ်ႉဝႃႈ ၶႃႈႁဵတ်းၼႄပိူင်မၼ်းၵူၺ်းၼႆ ၶႃႈတေသႂ်ႇၸိုဝ်ႈလဵၼ်ႈၶႃႈၼႃႇ။ သႂ်ႇဝႃႈ ၸၢႆးဝၼ်းၼႃႇ။ တေသႂ်ႇၸိုဝ်ႈၼၢမ်းသၵုၼ်းမၼ်းၼေႃႈ။ ၼၢမ်းသၵုၼ်းၼႆႉ ႁဝ်းတေသႂ်ႇမိူင်းသူႈၵၼ်ၼေႃႈ။ ၵမ်းၼႆႉၵေႃႈ တဵၵ်းထတ်းပႆၶႃႈၼႃႇ။ ၵမ်းၼႆႉ ဝၼ်းလိၼ်ပီၵိူတ်ႇၼႆႉ ယႃႇပေႁႂ်ႈလႆႈတႅမ်ႇႁႂ်ႈ 18 ၼၼ်ႉၶႃႈၼေႃႈ။ သႂ်ႇ 18 ၶိုၼ်ႈလႄႈၶႃႈ။ သႂ်ႇၵႃႈၵေႃႈလႆႈၶႃႈၼႃႇ။ ဝၼ်းထီႉ လိူၼ်ၼႆႉ ႁဝ်းၶႂ်ႈသႂ်ႇလိူၼ်ႁင်းၵေႃႈလႆႈၶႃႈၼႃႇ။ ပီၼႆႉ မၼ်းပဵၼ်ပီၶရိတ်ႉၶႃႈၼေႃႈ။ ပဵၼ်ပီၶရိတ်ႉ 1990 ၼႆၵေႃႈလႆႈၶႃႈၼႃႇ။ တၢင်းၼႂ်းတႆးၼႆႉ ပဵၼ်ၽဵတ်ႉၼေႃႈ၊ ပေႃးၽဵတ်ႉ ပေႃးၵူၼ်းယိင်းၵေႃႈ သႂ်ႇၵူၼ်းယိင်း၊ ၵူၼ်းၸၢႆးၵေႃႈ သႂ်ႇၵူၼ်းၸၢႆးၶႃႈၼေႃႈ။ တဵၵ်းတီႈထတ်းပႆၶႃႈ။ ထတ်းပႆ ၵမ်းၼႆႉ ၶဝ်ၼႄႉၼမ်းမႃးၶႃႈၼႃႇ ႁႂ်ႈမိူၼ်ၸိူင်ႉဝႃႈ ၶဝ်ၼႄႉၼမ်းမႃး ဢၼ်ၶဝ်ႁဵတ်းၼင်ႇၼႆၼၼ်ႉၼေႃႈ။ ၸၢႆးဝၼ်းမိူင်းသူႈ ပႆႇမီးၽႂ်ႁဵတ်း မီးၽႂ်ၼႃႇ။ ၸၢႆးဝၼ်းမိူင်းသူႈ gmail.com ၼႆႉ ဢဝ်ၼႆႉၵမ်းလဵဝ်ၶႃႈၼေႃႈ။ ပေႃးႁဝ်းၶႂ်ႈႁဵတ်းႁင်းႁဝ်းၼႆၵေႃႈ ဢဝ်လွၵ်းတႂ်ႈသုတ်းသုတ်းၶႃႈၼေႃႈ၊ လွၵ်းထီႉသၢမ်။ ႁဝ်းၶႂ်ႈႁဵတ်းႁင်းႁဝ်းၼႆၵေႃႈ သႂ်ႇထႅင်ႈ တႅမ်ႈၵႂႃႇၼၼ်ႉၼေႃႈ၊ ၸၢႆးဝၼ်း ONG ၸၢႆးဝၼ်းမိူင်းသူႈ ၸၢႆးဝၼ်းမိူင်းသူႈ 32 ၽၢၼ်ႇၼေႃႈၶႃႈၼေႃႈ။ လႅဝ်ၶႃႈ။ ၵမ်းၼႆႉ ႁဝ်းမႃးႁဵတ်းရႁတ်ႉၽၢၼ်ႇမၼ်းၶႃႈၼေႃႈ။ ရႁတ်ႉၽၢၼ်ႇႁဝ်း ရႁတ်ႉၽၢၼ်ႇႁဝ်းသႂ်ႇႁႂ်ႈတွင်းၶႃႈၼႃႇ၊ ပေႃးဢမ်ႇတွင်းၼႆ တေၶိုၼ်ႈၶဝ်ႈယၢပ်ႇ။ သႂ်ႇရႁတ်ႉၽၢၼ်ႇယဝ်ႉၵေႃႈ ထတ်းပႆၶႃႈ။ ထတ်းပႆယဝ်ႉ ၵမ်းၼႆႉမႃး ၶၢမ်ႈၵွၼ်ႇၶႃႈၼေႃႈ။ ၼႆႉမၼ်းတေသႂ်ႇမၢႆၽူင်းၼႆၵွၼ်ႇၼႃႇ။ ပေႃးဝႃႈတေႁဵတ်းၸႂ်ႉတႃႇသုၼ်ႇတူဝ်တႄႉတႄႉၼႆ တေလႆႈသႂ်ႇမၢႆၽူင်းၶႃႈၼႃႇ။ ဢူဝ်ႇၶေႇ ၼႆႉတဵၵ်းတီႈ ဢူဝ်ႇၶေႇ ဢၼ်သီၼႆႉၶႃႈၼေႃႈ။ တဵၵ်းတီႈမၼ်းတေသႂ်ႇမၢႆၽူင်းၶႃႈၼႃႇ။ ၵူၺ်းၶႃႈတႄႉ ၶႃႈပဵၼ်ႁဵတ်းဢၼ်ၼႆႉ ႁဵတ်းၼႄၵေႃႈလႆႈၼႆ ၶႃႈတေပႆႇသႂ်ႇ ၶႃႈတေၶၢမ်ႈၵႂႃႇၶႃႈၼႃႇ။ ၶႃႈတေၶၢမ်ႈၵႂႃႇၵွၼ်ႇ။ ထတ်းပႆ ၶၢမ်ႈၶႃႈၶႃႈ။ ၵမ်းၼႆႉ ယွမ်းလပ်ႉၶႃႈၼေႃႈ ယိုၼ်ယၼ်။ ၼႆႉပဵၼ်ၶေႃႈမုၼ်း တီႈၶဝ်ၼႄႉၼမ်းမႃးၶႃႈၼေႃႈ။ ပေႃးဢၢၼ်ႇယဝ်ႉၵေႃႈ ယွမ်းလပ်ႉပႆ ၶၢမ်ႈၵႂႃႇၶႃႈ။ ဝၼ်းၸီႇတီႈႁဝ်းႁဵတ်းမိူဝ်ႈၵႆႈ လႆႈမႃးၶႃႈၼေႃႈ ၼၼ်ႉၼေႃႈ။ ၸၢႆးဝၼ်း ၸီႇၵျီႇမေးလ်ၼႆႉ ဢဝ် မိူၼ်ၸိူင်ႉဝႃႈ ပေႃးဝႃႈႁဝ်းသမၵ်ႉယဝ်ႉၼႆ မိူၼ်ၸိူင်ႉဝႃႈ ၼႂ်းပလေးသတူဝ်းၵေႃႈ ၶဝ်ႈလႆႈမူတ်းၶႃႈၼေႃႈ။ ၸႂ်ႉလႆႈၵူႈတီႈၶႃႈၼႃႈ။ သမၵ်ႉယူႇထုပ်ႉ ဝႃႈႁဵတ်းၶွင်ယူႇထုပ်ႉ ၸိူဝ်းၼႆႉၵေႃႈ တေလႆႈၸႂ်ႉၵျီႇမေးလ်ၼႆႉၶႃႈၼႃႈ။ ယွၼ်ႉၼၼ်လႄႈ ႁႂ်ႈပီႈၼွင်ႉၶဝ် သင်ဝႃႈသမၵ်ႉယဝ်ႉၼႆၵေႃႈ ႁႂ်ႈလႆႈဢွၼ်ၵၼ်မေႃၸႂ်ႉတိုဝ်း ႁႂ်ႈမီးၽွၼ်းလီ ၵႃႈႁင်းၽႅင်မၼ်းၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ တီႈဢၼ်မႃးၶဝ်ႈတူၺ်းႁၼ်တေႃႇပေႃးသုတ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။